သၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 10 လိူၼ် 3 ပီ 2025၊ လိူၼ် 4 ၶိုၼ်ႈမႃး ဝႃႈလႆႈယူႇ 12 ၶမ်ႈ ၼႂ်းၶၢဝ်းယၢမ်း 1 မူင်း တေႃႇထိုင် 3 မူင်း ၼႂ်းပၢင်တြႃး ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈ တူၼ်ႈတီး မိူင်းတႆးပွတ်းၸၢၼ်းၼႆႉ ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်းၼႆႉ ပေႃးဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတၼႆႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇပႅပ်ႈတၢႆၼႆ။ ၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇႁူႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းႁူႉပိူင်ႇၽွင်ႈဢမ်ႇလႆႈၼႆ။ ဢမ်ႇၶႂ်ႈၶဝ်ႈၼႆၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၼႆၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်းၼႆၵေႃႈပွင်း၊ ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ တီႈတႄႉမၼ်းၼႆႉ ၶႂ်ႈႁႂ်ႈဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈၵမ်း ပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ ပဵၼ်ဢၼတ်ႉတ။ သၢမ်မႃးၼႆ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ဢုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆ ႁမ်ႉၵူဝ် သုၶၼႆ ႁမ်ႉၸူမ်း ပဵၵ်ႉၶႃၼႆ ႁမ်ႉၶၢၼ်ႉ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၵူဝ် သုၶၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ ဢုပဵၵ်ႉၶႃၼႆၵေႃႈ ယႃႇပေၶၢၼ်ႉ။ ၸင်ႇဝႃႈ ဢၼ်တီႈဝႃႈ မႃးတင်းပိုၵ်းတင်းမူတ်းတင်းသဵင်ႈၼၼ်ႉ ဢၼ်ဝႃႈၵပ်းၵၢႆႇလူၺ်ႈလွင်ႈ ဢၼ်ႁဝ်းမေႃဝႆႉဝၢင်းတူဝ်ၼၼ်ႉ ႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ။ ဢၼ်ႁဝ်းမေႃဝႆႉဝၢင်းၸႂ်ၼၼ်ႉၼႆ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ။ ဢၼ်ႁဝ်းမေႃဝႆႉဝၢင်းၸဵပ်းၼၼ်ႉၼႆ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းမေႃဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ဢၼ်ဝႃႈပဵၼ်တြႃးၼႆႉ မၼ်းဢမ်ႇမီးၼႆ ႁဝ်းလူဝ်ႇဢဝ်မေႃမႃးၸႂ်ႉ ဢဝ်မႃးၸႂ်ႉတိုဝ်းၵမ်ၵႂႃႇ။ လွင်ႈတၢင်းဢၼ်လႂ်ပဵၼ်ဢၼ်လႂ်ၼႆၵေႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ၵႂႃႇ။ တႄႇဝႃႈ ဢၼ်တီႈႁဝ်းၼင်ႈလပ်းတႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ ၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ ပႁႃႇၼၵိတ်ႉၸ သသိၵရၼၵိတ်ႉၸၼႆႉ ၵၢၼ်ဢၼ်ႁဝ်းႁႃးထုၵ်ႇလီႁဵတ်းယူႇၼၼ်ႉ ၼိုင်ႈ တေလႆႈၼင်ႈလပ်းတႃၼေႃႈ ပိူဝ်ႈတႃႇၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ၼင်ႈလပ်းတႃႁႃၵေႃႈ ႁိုင်ပေႃးႁၼ်ၼၼ်ႉ ႁႂ်ႈႁၼ်သင်ၼႆ ႁႂ်ႈႁၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ဢၼ်ႁၼ်ယူႇၼၼ်ႉ မၼ်းပဵၼ်ရုပ်ႈ၊ ဢၼ်ႁူႉၼၼ်ႉ မၼ်းပဵၼ်ဝိၺ်ႇၺၢၼ်ႇ၊ ဢၼ်ႁပ်ႉဢဝ်ၼၼ်ႉ ၼၼ်ႉပဵၼ်ဝေႇတၼႃႇ။ ဢၼ်ႁဝ်းမေႃဝူၼ်ႉထတ်းသၢင်ႁႃတူၺ်း ၼင်ႈလပ်းတႃၽႃႇဝၼႃႇလႄႈ ႁႃတူၺ်းၼႆႉ ႁွင်ႉဝႃႈ ပဵၼ်ၽႃႇဝၼႃႇၵိတ်ႉၸ။ ပေႃးႁၼ်ၼမ်ပဵၼ်ၼမ်မႃးယဝ်ႉ တုၵ်ႉၶၶၢၼ်ၸႂ်မႃးယဝ်ႉ ၸဵပ်းၼႃႇ လိူဝ်ဢူၵ်းလိူဝ်ၸႂ်ၼႃႇၼႆ ဢၼ်ၸဵပ်းလႄႈ လိူဝ်ဢူၵ်းလိူဝ်ၸႂ်ၼႆႉ မၼ်းလုၵ်ႉတီႈလႂ်မႃးၼႆ ပေႃးမေႃဝူၼ်ႉထတ်းသၢင်ၸိူင်ႉၼၼ် ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ ဢၼ်ၼၼ်ႉပိူၼ်ႈႁွင်ႉဝႃႈ တတ်ႉသၼၵိတ်ႉၸၼႆႉ သၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ လုၵ်ႉတီႈလႂ်မႃးဢေႃႈ၊ ၵွပ်ႈပိူဝ်ႈသင်လႄႈၸဵပ်း၊ ၵွပ်ႈပိူဝ်ႈသင်လႄႈထဝ်ႈ၊ ၵွပ်ႈပိူဝ်ႈသင်လႄႈပဵၼ်၊ ၵွပ်ႈပိူဝ်ႈသင်လႄႈတၢႆ၊ ဢၼ်လႂ်ပဵၼ်ဢၵျွင်း ပဵၼ်ႁဵတ်ႇမၼ်းၼႆႉၼႆ ၸင်ႇတေဢဝ် တတ်ႉသၼၵိတ်ႉၸၼႆႉ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း။ ပေႃးႁႃငဝ်ႈႁဵတ်ႇႁၢၵ်ႈမၼ်း ထူပ်းၺႃးယဝ်ႉၼႆၵေႃႈ တေလႆႈႁဵတ်းၸိူင်ႉႁိုဝ်ၼႆ ႁဵတ်ႇႁၢၵ်ႈငဝ်ႈမၼ်းသမ်ႉပဵၼ်သင်ၼႆ ပေႃးတေဝႃႈတႄႉ မၼ်းပဵၼ်ဢတ်ႉတ လေႃးၽ မႃႇၼ။ ႁူဝ်သိုၵ်းလူင် ၵိလေႇသႃႇလူင်ၼႆႉ မၼ်းမီးဢတ်ႉတ ဢွၼ်ႁူဝ် လေႃးၽ မႃႇၼ။ ၶဝ်သၢမ်တူဝ်ၼႆႉ ပဵၼ်ဢၼ်ၶေႃႈဢၼ်လမ်ႇလွင်ႈမၼ်း။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼဝႃႈမီးၵဝ် ၵဝ်မီး၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး ၼၼ်ႉၼႃႇ။ ၵွပ်ႈပိူဝ်ႈပဵၼ်ႁူဝ်ႁဝ်း ၶႃႁဝ်း မိုဝ်းႁဝ်း တူဝ်ႁဝ်း ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼႆႉ ဢတ်ႉတ။ ၵဝ်မီးႁူဝ် မီးၶႃ မီးမိုဝ်း မီးတူဝ်၊ ႁူဝ်ၼႆႉမီးၵဝ် ၵဝ်ၼႆႉမီးၶႃ ၶႃၼႆႉမီးၼႂ်းၵဝ် ၵဝ်ၼႆႉမီးၼႂ်းၶႃ။ ရူႇပၶၼ်ႇထႃႇၼႆႉမီးၵဝ် ၵဝ်ၼႆႉမီးရူႇပၶၼ်ႇထႃႇ၊ ရူႇပၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ရူႇပၶၼ်ႇထႃႇ။ ဝိၺ်ႇၺႃႇၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ဝိၺ်ႇၺႃႇၼၶၼ်ႇထႃႇ၊ ၵဝ်ၼႆႉမီးဝိၺ်ႇၺႃႇၼၶၼ်ႇထႃႇ၊ ဝိၺ်ႇၺႃႇၼၶၼ်ႇထႃႇၼႆႉမီးၼႂ်းၵဝ်။ ဝေႇတၼႃႇၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ဝေႇတၼႃႇၼၶၼ်ႇထႃႇ၊ ဝေႇတၼႃႇၼၶၼ်ႇထႃႇၼႆႉမီးၵဝ် ဝေႇတၼႃႇၼၶၼ်ႇထႃႇၼႆႉၵဝ်မီး၊ သၺ်ႇၺႃႇၼၶၼ်ႇထႃႇၼႆႉပဵၼ်ၵဝ် သၺ်ႇၺႃႇၼၶၼ်ႇထႃႇၼႆႉၵဝ်ပဵၼ်၊ ၵဝ်ပဵၼ်သၺ်ႇၺႃႇၼၶၼ်ႇထႃႇ၊ ၵဝ်မီးသၺ်ႇၺႃႇၼၶၼ်ႇထႃႇ၊ မီးၵဝ်ၼႂ်းသၺ်ႇၺႃႇၼၶၼ်ႇထႃႇ။ သင်ႇၶႃႇရၼႆႉပဵၼ်ၵဝ် ၵဝ်ၼႆႉပဵၼ်သင်ႇၶႃႇရ၊ သင်ႇၶႃႇရၼႆႉပဵၼ်ၵဝ် ၵဝ်ၼႆႉပဵၼ်သင်ႇၶႃႇရ။ ၵွပ်ႈပိူဝ်ႈႁဝ်းယိုတ်းယပ်းၵပ်းမၼ်ႈ လွင်ႈတၢင်းယုပ်ႈၼၢမ်ႇၶၼ်ႇထႃႇဝႃႈ ပဵၼ်ၶွင်ႁဝ်း ၶၼ်ႇထႃႇႁႃႈပိူင်ၼႆႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႆႉ။ တီႈတႄႉမၼ်းဢမ်ႇၸႂ်ႈ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း မၼ်းပဵၼ်သၽႃႇဝယုၵ်ႈ။ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ မၼ်းတေမီးပဵၼ်ၶိူဝ်းပဵၼ်သွၵ်ႇ ပဵၼ်ဝႃးပဵၼ်လၵ်း ဢမ်ႇၸႂ်ႈ။ မၼ်းသိုပ်ႇပဵၼ်သိုပ်ႇလူႉ ႁွင်ႉဝႃႈသၼ်ႇတတိ။ ၼႆႉမၼ်းပဵၼ်သၽႃႇဝယုၵ်ႈၵူၺ်း။ တူဝ်ႁဝ်းယုၵ်ႈ တူဝ်ႁဝ်းဢၼ်ဝႃႈၼႆႉ မၼ်းဢမ်ႇမီး။ သၽႃႇဝၼၢမ်ႇၼႆႉ ၼၢမ်ႇၼၼ်ႉပဵၼ်ႁိုဝ်ၼႆ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း၊ ဢၼ်မႆႈဢၼ်ၵတ်းဢုၼ်ႇၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး၊ ဢၼ်ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်၊ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ မီးသၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးတႄႉ တီႈဢၼ်မၼ်းလဵၼ်ႈလႄႇယူႇ ၵူႈၶိင်ႇၵူႈၶၢဝ်းယၢမ်း ၵိုတ်းလိုဝ်ႈ ၼႆႉ သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆး ႁဵတ်းၵၢၼ်။ သၽႃႇဝဝေႇတၼႃႇထၢတ်ႈၼၼ်ႉၼႃႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈတုၵ်ႉၶလူဝ်ႇလူဝ်ႇ သုၶလူဝ်ႇလူဝ်ႇ ၼႆႉႁွင်ႉဝႃႈပဵၼ်ဝေႇတၼႃႇထၢတ်ႈ ႁွင်ႉဝႃႈယုၵ်ႈထၢတ်ႈ ဝိၺ်ႇၺႃႇၼထၢတ်ႈ ဝေႇတၼႃႇထၢတ်ႈ။ ၼႆႉ ပေႃးမေႃႁၼ် လွင်ႈဢၵျွင်းမၼ်းၵိူတ်ႇၶိုၼ်ႈမႃးလီလီယဝ်ႉၼႆၵေႃႈ ပေႃးႁူႉဝႃႈ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းပဵၼ်သင်တႄႉတႄႉၼႆၵေႃႈ တေလႆႈဢဝ်ပႁႃႇၼၵိတ်ႉၸ။ ပႁႃႇၼၵိတ်ႉၸၼႆႉ ပွင်ႇဝႃႈတတ်းၼႃႇ၊ တတ်းသင် တတ်းဢတ်ႉတၼႃႇ။ ပေႃးႁူႉဝႃႈ ဢၼ်တီႈႁူဝ်သိုၵ်းလူင် ႁူဝ်ငဝ်ႈလူင်မၼ်းၼႆႉ မၼ်းပဵၼ်ဢတ်ႉတတိတ်ႉထိ၊ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼဝႃႈမီးၵဝ် ၵဝ်မီး၊ လေႃးၽဝႃႈၶႂ်ႈလႆႈဢၼ်ပဵၼ်ၵဝ် ၵဝ်မီး ၸိူဝ်းၼၼ်ႉ။ ပေႃးႁူႉဢၼ်သၽေႃး တီႈမၼ်းပဵၼ်ယူႇယဝ်ႉၼႆၵေႃႈ ဢဝ်ပႁႃႇၼၵိတ်ႉၸ။ ပႁႃႇၼၵိတ်ႉၸၼၼ်ႉပဵၼ်သင်ၼႆ ပဵၼ်ဢၼတ်ႉတ။ ဢၼတ်ႉတၼႆႉပဵၼ်သင်၊ ဢၼတ်ႉတၼႆႉပဵၼ်မၵ်ႉၵသဵတ်ႈၸႃႇ ပဵၼ်လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉတုၵ်ႉၶပဵၼ်ဢၼတ်ႉတ။ သမ်ႇမႃႇတိတ်ႉထိဝႃႈ မီးႁူဝ်ၵဝ် ၶႃၵဝ် မီးမိုဝ်းၵဝ် တူဝ်ၵဝ် မီးၸႂ်ၵဝ် ၸဵပ်းၵဝ်၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈမၼ်းပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ပႁႃႇၼၵိတ်ႉၸ။ ပေႃးဝႃႈ ပႁႃႇၼၵိတ်ႉၸ ဢတ်ႉတတိတ်ႉထိ လပ်းသုတ်းသဵင်ႈၵႂႃႇယဝ်ႉၼႆၵေႃႈ သသိၵရၼၵိတ်ႉၸၼႆႉ ၶဝ်ႈၵႂႃႇတီႈပဵၼ် မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇ ၵတ်းယဵၼ်ၼၼ်ႉၵေႃႈ ၵိူတ်ႇၶိုၼ်ႈမႃးၵမ်းလဵဝ်ၼႆႉ။ ပေႃးပွင်ႇၵႂၢမ်းတႆးႁဝ်းၵေႃႈ ႁႃ ယဝ်ႉၵေႃႈႁၼ် ႁၼ်ယဝ်ႉၵေႃႈတတ်း တတ်းယဝ်ႉၵေႃႈႁွတ်ႈၼႆႉ။ ဢၼ်ၼႆႉ ႁဝ်းၵေႃႈမႃးႁႃ ႁႃတုၵ်ႉၶ ႁၼ်ဢၵျွင်းတုၵ်ႉၶ တတ်းဢၵျွင်းတုၵ်ႉၶ ထိုင်ၵႂႃႇတီႈပဵၼ်ဢမတထၢတ်ႈ ၼႆႉ ဢၼ်ႁဝ်းမႃးၼင်ႈၽႃႇဝၼႃႇၵၼ်ယူႇ ၼႂ်းပၢင်တြႃး ဢၼတ်ႉတဝိပသ်သၼႃႇ ၽႃႇဝၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထၢၼ်းၼႆႉၼႆၵေႃႈ ၵမ်ႇမထၢၼ်းဢၼ်ၼၼ်ႉ ပွင်ႇဝႃႈၵမ်ဝႃႈ ပဵၼ်ၵၢၼ်ဝႃႈ ပဵၼ်ၵၢၼ်ႁဵတ်းတႃႇလႆႈမၵ်ႉလႆႈၽူဝ်ႇၼႆႉ ပဵၼ်ဝိပသ်သၼႃႇဝႃႈ။ ၵၢၼ်တႃႇလႆႈသမထ လႆႈၸၢၼ်ႇသမႃႇပတ်ႉ ၼၼ်ႉပဵၼ်သမထဝႃႈ။ ဢၼ်ၼႆႉႁဝ်းႁဵတ်းၵၢၼ်တႃႇလႆႈဝိပသ်သၼႃႇၼႆႉ ပဵၼ်ၵၢၼ်တႃႇလႆႈမၵ်ႉလႆႈၽူဝ်ႇ။ ပေႃးမၵ်ႉၵိူတ်ႇၶိုၼ်ႈမႃးယဝ်ႉၵေႃႈ ပေႃးမၵ်ႉတူၵ်းယဝ်ႉၵေႃႈ ၶဝ်ႈပဵၼ်ၽူဝ်ႇ။ ၵူၺ်းၵႃႈ တႃႇဢဝ်တီႈမၵ်ႉမၼ်းၵိူတ်ႇၶိုၼ်ႈမႃး ႁႂ်ႈမၼ်းပေႃးတူၵ်းပႅတ်ႈၼၼ်ႉၼႆၵေႃႈ တေလႆႈဢဝ်ဢတ်ႉတတိတ်ႉထိ လွင်ႈတၢင်းဢၵုသူဝ်ႇ တၢင်းပိုၵ်း တင်းမူတ်းတင်းသဵင်ႈၼႆႉ ၼင်ႇႁိုဝ်လႄႈ မၼ်းတေဢမ်ႇၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈလႆႈပွတ်ႈသုၵ်ႈသီၸႂ် ပွတ်ႈသုၵ်ႈသီတူဝ် ပွတ်ႈသုၵ်ႈသီသူပ်း ၼၼ်ႉၼႃႇ ပိူၼ်ႈႁွင်ႉဝႃႈ သိၼ်သႂ် ၸႂ်ၼိမ် ၺၢၼ်ႇၵိူတ်ႇ။ သိၼ်ၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်သႂ် ၸႂ်သႂ်၊ သမႃႇထိၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်၊ ဝိပသ်သၼႃႇၼႆႉ မၼ်းတေႁဵတ်းႁႂ်ႈ ၵိလေႇသႃႇၼၼ်ႉ မူတ်းသုတ်းသဵင်ႈၵဵင်ႈႁၢႆၵႂႃႇ၊ မၼ်းတေႁဵတ်းႁႂ်ႈၵိူတ်ႇပိင်ႇၺႃႇ။ ၸင်ႇဝႃႈ တႃႇတေတတ်းပႅတ်ႈၵိလေႇသႃႇၼၼ်ႉ ဢဝ်ၶိူင်ႈလၢၵ်ႈၼၢၵ်ႈ ဢၼ်ၵတ်ႉၶႅၼ်ႇ ၼႂ်းမိူင်းၽီမိူင်းသၢင် ၼႂ်းသၸ်ႉၸဝလႃႇ မိူဝ်ႈတင်းမူတ်းတင်းသဵင်ႈ ၼႂ်းမိုၼ်ႇၼႂ်းသႅၼ်လေႃးၵထၢတ်ႈၼၼ်ႉၼႆႉ မႃးတတ်းၵေႃႈ ဢမ်ႇပေႉလႆႈဝႃႈ။ လိူဝ်သေ ၶေႃႈသင်ႇၵႂၢမ်းသွၼ် လိူဝ်သေ ပိင်ႇၺႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼႆႉၵေႃႈဝႃႈ တႃႇတေတတ်းလႆႈ။ လိူဝ်သေၼၼ်ႉၼႆႉ ၶိူင်ႈလၢၵ်ႈၼၢၵ်ႈ ၶႂ်ႈၶိုတ်းၵၢပ်ႈၵႃႈႁိုဝ်ၵေႃႈ တႃႇတေမႃးတတ်းၵိလေႇသႃႇလႆႈၼႆႉ ဢမ်ႇတတ်းလႆႈ။ ၵွပ်ႈပိူဝ်ႈၼၼ် ဢၼ်ၼႆႉ ႁဝ်းႁႃဢႃႇဝုတ်ႉ ႁဝ်းႁႃၶိူင်ႈလၢၵ်ႈၼၢၵ်ႈ တႃႇတေတတ်းထႃႈ ဝၢင်းပႅတ်ႈဢတ်ႉတတိတ်ႉထိၼၼ်ႉ။ ၶိူင်ႈလၢၵ်ႈၼၢၵ်ႈၵေႃႈ ပဵၼ်ဢၼတ်ႉတၼၼ်ႉၼႃႇ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ဝၢင်းၽႃႈပဵၼ်ဢၼတ်ႉတယဝ်ႉၵေႃႈ မၼ်းၸၢင်ႈႁဵတ်းႁိုဝ် မၼ်းၶႂ်ႈယႂ်ႇၵႃႈႁိုဝ် ၶႂ်ႈလဵၵ်ႉၵႃႈႁိုဝ် ၵေႃႈယဝ်ႉဢႃႈ မၼ်းတိုၼ်းတေၶၢတ်ႇတူၵ်းၶိုၼ်းလႆႈဢႃႈ။ ပေႃးႁဝ်းၽႃႈဝၢင်းလီလီ ပေႃးမၼ်းမႃးၼမ်ပဵၼ်ၼမ်မႃး ႁဝ်းၽွမ်ႉတႃႇတေၽႃႈဝၢင်းမၼ်းလႆႈ မၼ်းမႃးၵႃႈႁိုဝ်ၵေႃႈ ႁဝ်းၽွမ်ႉတႃႇတေႁပ်ႉဝႆႉလႄႈ တႃႇတေၸုၼ်ႉၽႃႈဝၢင်းလႆႈ ၵူႈၸိူဝ်ႉၵူႈလွင်ႈ။ မၼ်းမႃးထိုင်ၶဝ်ႈတၢင်းလႂ်ၵေႃႈယဝ်ႉ ႁဝ်းတေလႆႈပွႆႇၽႃႈဝၢင်းပႅတ်ႈမူတ်းမူတ်းသဵင်ႈသဵင်ႈ။ ၼင်ႇႁိုဝ်ႁဝ်းတေဢမ်ႇထူင်ႇယူႇၼႂ်း ၵႃႇယၼၵရၼႆႉ ႁဝ်းဝႃႈ ၵႃႇယၼၵွၼ်းၼႆႉ ၵႃႇယၼၵရ တီႈဢၼ်မၼ်းမီးၶိူင်ႈႁႄႉႁပ်ႉတပ်ႉဝႆႉ မိူၼ်ႁဝ်းပဵၼ်ၶုၼ်ႁေႃၶမ်းၵေႃႉၼိုင်ႈလႄႈ ၵႃႈၸိူဝ်းႁဝ်းတေလႆႈဢွၵ်ႇၼႂ်းမိူင်းၼၼ်ႉ မၼ်းငၢႆႈငၢႆႈၼၼ်ႉၼႃႇ။ မၼ်းမီးၽၵ်းတူတၢင်းၼွၵ်ႈ မၼ်းမီးၽၵ်းတူတၢင်းၼႂ်း မီးၶိူင်ႈ မီးလုၵ်ႈသိုၵ်းၶဝ် မီးႁူဝ်သိုၵ်းၶဝ်ပႂ်ႉဝႆႉ ဢမ်ႇပၼ်ႁဝ်းဢွၵ်ႇလႆႈၼၼ်ႉ ႁႂ်ႈႁဝ်းယူႇၼႂ်းၼႄႇ ၵႃႇယၼၵရ ၵႃႇယၼၵွၼ်း ၵႃႇယမိူင်း ၵႃႇယၼႆႉ ၵေႃႈဝႃႈၼၼ်ၼႆႉ ၵွပ်ႈပိူဝ်ႈႁဵတ်းသင်လႄႈ ဢဝ်မွၵ်ႇလႆႈလႃႇၼႆႉ ၵွပ်ႈပိူဝ်ႈဝႃႈ ၽၵ်းတူမၼ်းႁႄႉႁပ်ႉတပ်ႉဝႆႉ ၵူႈၽၢႆႇၵူႈပၢႆးၼႃႇ။ ၽၵ်းတူတၢင်းၼႂ်းႁူၵ်း ၽၵ်းတူတၢင်းၼွၵ်ႈႁူၵ်း ၵႃႈၸိူဝ်းတေဢွၵ်ႇပူၼ်ႉၶၢမ်ႈမၼ်းလႆႈၼၼ်ႉၼႆႉၵေႃႈ ႁဝ်းတေလႆႈပိၵ်ႉပႅတ်ႈဢႃႈ ပိၵ်ႉႁူ ပိၵ်ႉတႃ ပိၵ်ႉႁူးလင် ပိၵ်ႉသူပ်း ပိၵ်ႉတူဝ် ယဝ်ႉၵေႃႈ ပိုတ်ႇၸႂ်ဢၼ်လဵဝ်။ ပိၵ်ႉႁူဢၼ်ဝႃႈၼၼ်ႉ ယႃႇပေဢဝ်သဵင် တီႈဢၼ်ႁဝ်းလႆႈထွမ်ႇယိၼ်းယူႇ သဵင်ၸိူၵ်ႈဢမ်ႇၸိူၵ်ႈၵေႃႈယဝ်ႉ ယႃႇပေဢဝ်မႃးၶဝ်ႈၸႂ်။ ၸင်ႇဝႃႈ ယႃႇပေဢဝ်လွင်ႈသဵင်ၼၼ်ႉ မႃးၼိပ်ႉၸၢၵ်ႈႁဝ်း၊ ယႃႇပေဢဝ်လွင်ႈႁၢင်ႈ တီႈဢၼ်ႁဝ်းလႆႈႁၼ်ယူႇၼၼ်ႉ ႁၢင်ႈလီႁၢင်ႈၸႃႉၼၼ်ႉ ဢဝ်ၶဝ်ႈမႃးၶဝ်ႈဢူၵ်းၶဝ်ႈၸႂ်ႁဝ်း ၼၼ်ႉပွင်ႇႁဝ်းပိၵ်ႉတႃ။ ပိၵ်ႉႁူးလင်ၼႆႉ ဢၢႆၼူမ် ဢၼ်တီႈႁဝ်းလႆႈၼူမ် မဵၼ်ၵေႃႈယဝ်ႉ ႁွမ်ၵေႃႈယဝ်ႉ ယႃႇပေဢဝ်မႃးၶဝ်ႈၸႂ်။ ၼႆႉၵေႃႈ ပွင်ႇႁဝ်းပိၵ်ႉႁူးလင်ႁဝ်းၼႆႉ ႁဝ်းပိၵ်ႉသူပ်း ပိၵ်ႉလိၼ်ႉႁဝ်းၼၼ်ႉၼႆႉ ဢရသႃႇတၢင်းၵိၼ် တီႈဢၼ်ႁဝ်းလႆႈၵိၼ်ယူႇၼၼ်ႉၼႆႉၵေႃႈ ယႃႇပေဢဝ်မႃးဝူၼ်ႉ ၵိၼ်ပိူဝ်ႈလူဝ်ႇယူႇၵူၺ်း ဢမ်ႇၸႂ်ႈယူႇတီႈလႂ်ၵိၼ်ယူႇလူး။ မဵဝ်းၼႆႉၵဝ်ၸိူၵ်ႈၵိၼ် မဵဝ်းၼႆႉၵဝ်ဢမ်ႇၸိူၵ်ႈၵိၼ်ၼႆႉ ဢမ်ႇလူဝ်ႇဢဝ်မႃးဝူၼ်ႉဝႃႈ။ ဢၼ်ၼႆႉႁႂ်ႈႁဝ်းပိၵ်ႉပႅတ်ႈဝႃႈ ႁႂ်ႈႁဝ်းပိၵ်ႉတူဝ်ၼႆႉ လွင်ႈယူႇလွင်ႈသဝ်း လွင်ႈၼုင်ႈလွင်ႈဝႆ ၼၼ်ႉၵေႃႈမိူၼ်ၼၼ်ၼႃႇ ၵေႃႈယႃႇပေဢဝ်မႃး ၵွပ်ႈပိူဝ်ႈမၼ်းၵတ်းပူၼ်ႉ ၵွပ်ႈပိူဝ်ႈမၼ်းမႆႈပူၼ်ႉ ၸိူင်ႉၼႆ ၵွပ်ႈပိူဝ်ႈၽႃႈဝၢင်ပူၼ်ႉ ၵွပ်ႈပိူဝ်ႈၽႃႈၼႃပူၼ်ႉ ၵွပ်ႈပိူဝ်ႈမၼ်းၶႅင်ပူၼ်ႉ ၵွပ်ႈပိူဝ်ႈမၼ်းဢူၼ်ႈပူၼ်ႉၼႆ ယႃႇပေဢဝ်မႃးဝူၼ်ႉၼၼ်ႉၼႃႇ။ ႁႂ်ႈႁဝ်းပိၵ်ႉပႅတ်ႈလႄႈၼႆႉ ႁႂ်ႈပိုတ်ႇၸႂ်ဢၼ်ၼိုင်ႈဢၼ်လဵဝ်ၵူၺ်း ၵွပ်ႈပိူဝ်ႈသႅၼ်ပိူင်မီးတီႈၸႂ် ၵွပ်ႈပိူဝ်ႈဢၼ်လႂ်သေဢၼ် ဢၼ်တီႈမၼ်းသူင်ႇမႃးၼၼ်ႉ ဢၼ်ႁူႉလီလိူဝ်ပိူၼ်ႈၼၼ်ႉ ပဵၼ်ၸႂ်ဢႃႈ။ ပေႃးဢမ်ႇပဵၼ်ၼၼ်ၼႆ မၼ်းတေၸူၼ်ႁဝ်းၵူႈမိုဝ်ႉၵူႈၶိင်ႇၵူႈၶၢဝ်းယၢမ်း ၸူၼ်ယူႇတင်းၶိုၼ်းတင်းဝၼ်းၼႃႇ။ ၸူၼ်လူင် ဢၼ်တီႈမၼ်းပႂ်ႉၸူၼ်ဝႆႉၽၵ်းတူလူင်ၼႆႉ ၵမ်းၸူၼ်တၢင်းႁူ ၵမ်းၸူၼ်တၢင်းတႃ ၵမ်းၸူၼ်တၢင်းႁူးလင် ၵမ်းၸူၼ်တၢင်းသူပ်း ၵမ်းၸူၼ်တၢင်းတူဝ် ၵမ်းၸူၼ်တၢင်းၸႂ် ယူႇတိၵ်းတိၵ်းလူး။ ၵုမ်ႇၵႃႈႁိုဝ်မၼ်းၸူၼ်ယူႇတိၵ်းတိၵ်းၵေႃႈ မၼ်းလိူဝ်သင်ဢဝ် ဢလၢင်းၵေႃႈမူတ်း ၼမ်ႉမျၢတ်ႈထႃႇတေလႆႈမၼ်းမီးဢႃႈ ႁဝ်းၵၢၼ်ႉႁႃမႃး လႆႈမႃးၼႆႉ ႁႂ်ႈဢဝ်ၸူၼ် ၸူၼ်ပႅတ်ႈယူႇတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းၸိူၵ်ႈသဵင်လီၵေႃႈ ၸူၼ်တၢင်းႁူဢဝ်ၼႃႇ၊ ပေႃးႁဝ်းၸိူၵ်ႈႁၢင်ႈလီၵေႃႈ ၸူၼ်တၢင်းတႃဢဝ်ၼႃႇ၊ ပေႃးႁဝ်းၸိူၵ်ႈဢၢႆႁွမ်ၼႆၵေႃႈ ၸူၼ်တၢင်းႁူးလင်ဢဝ်ၼႃႇ၊ ပေႃးႁဝ်းၸိူၵ်ႈဢရသႃႇတၢင်းၵိၼ်ၶႅမ်ႉၼႆၵေႃႈ ၸူၼ်တၢင်းသူပ်းဢဝ်ၼႃႇ၊ ပေႃးႁဝ်းၸိူၵ်ႈလီၼုင်ႈလီဝႆလီ ၼင်ႈၼႃႇၼႆၵေႃႈ ၸူၼ်တၢင်းတူဝ်ႁဝ်းၼၼ်ႉၼၼ်ႉ၊ ပေႃးၵဝ်ၸိူၵ်ႈယူႇၼႆၵေႃႈ သမ်ႉၸူၼ်တၢင်းၸႂ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၸူၼ်လူင်ၼႆႉ မၼ်းပႂ်ႉၸူၼ်ႁဝ်းၵူႈၶိင်ႇၵူႈၶၢဝ်းယၢမ်း တင်းဝၼ်းတင်းၶိုၼ်း တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ပေႃးတၢႆ ႁဝ်းဢမ်ႇဝႄႈၸူၼ်လႆႈၼႆႉ ၵႂႃႇတၢင်းလႂ်ၵေႃႈ ဢမ်ႇပူၼ်ႉမၼ်းလႆႈ ၸူၼ်လူင်ၼႆႉ။ ၵွပ်ႈပိူဝ်ႈၼၼ်လႄႈ မၼ်းၸွမ်းယႃႉၸွမ်းၵဝ်း ၸွမ်းၸူၼ်ႁဝ်းယူႇ သၢင်ႇထုၵ်ႇမႃးတၢႆယွၼ်ႉမၼ်းထႅင်ႈ ပေႃးဢမ်ႇမီးသင်ပၼ်မၼ်းၵေႃႈ သမ်ႉတေတၢႆယွၼ်ႉမၼ်းထႅင်ႈၼၼ်ႉၼႃႇ။ ပေႃးဢမ်ႇလႆႈမႃး လိူဝ်ဢူၵ်းလိူဝ်ၸႂ်မႃး ၸႂ်ဢမ်ႇလီ ၸႂ်ၵဝ်ႇသဝ်ႈဝဝ်းမွင်မႃးၵေႃႈ ဢဝ်ၼႃႈဢူၵ်း ဢဝ်ႁူဝ်ၸႂ်ၶၢတ်ႇပႅတ်ႈ ပိူၼ်ႈႁွင်ႉဝႃႈ တၢႆယွၼ်ႉမၼ်းၼႃႇ။ မၼ်းဢမ်ႇမီးသင်တႃႇတေႁႂ်ႈပိူၼ်ႈမႃးၸူၼ်ဢဝ်လူး ၵမ်းလိုၼ်းသုတ်းမႃး ဢမ်ႇမီးသင်ၵေႃႈ ႁႅမ်ၸဝ်ႈမၼ်းလႄႈၼႆၵေႃႈ ၵွႆဢဝ်ၼႃႇ။ မၼ်းဢမ်ႇမီးသင်တႃႇတေၵႂႃႇ ပၼ်ၸူၼ်ဢဝ်ၵေႃႈ ၵမ်းလိုၼ်းသုတ်းမႃးၵေႃႈ ပေႃးဢမ်ႇလႆႈမႃးမိူၼ်ၸႂ်မႃးၼႆၵေႃႈ ၵႃႈတေလႆႈတၢႆပႅတ်ႈဢႃႈ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ယႃႇပေႁႂ်ႈၸူၼ်လူင်ၼႆႉ ၵွႆႈမႃးယႃႉမႃးၵဝ်း မႃးၼိၼ်ႇၸၢၵ်ႈႁဝ်း ႁဝ်းတေၶၢမ်ႈပူၼ်ႉႁႂ်ႈလႆႈ လွင်ႈၵူႈၸိူဝ်ႉၵူႈလွင်ႈ ၼႂ်းလေႃးၵၼႆႉ ႁႂ်ႈႁဝ်းပေႃးၶၢမ်ႈပူၼ်ႉလႆႈ ၶၢမ်ႈပူၼ်ႉသဵင် ၶၢမ်ႈပူၼ်ႉႁၢင်ႈ ၶၢမ်ႈပူၼ်ႉဢၢႆၼူမ် ၶၢမ်ႈပူၼ်ႉဢရသႃႇ ၶၢမ်ႈပူၼ်ႉလွင်ႈတၢင်းတုမ်ႉတိူဝ်ႉ ၶၢမ်ႈပူၼ်ႉလွင်ႈတၢင်းဢၼ်ထုၵ်ႇၸႂ်ဢမ်ႇထုၵ်ႇၸႂ် ယူႇၼိူဝ် သဵင်ၼိူဝ်ႁၢင်ႈ ၼိူဝ်ဢၢႆၼူမ် ၼိူဝ်ဢရသႃႇ ၼိူဝ်လွင်ႈတၢင်းတုမ်ႉတိူဝ်ႉ ၼိူဝ်ဢၼ်ၸႂ်တီႈမၼ်းပဵၼ်ယူႇ။ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉၼႆႉၵေႃႈ မၼ်းဢမ်ႇမီးသဵင်ပိူၼ်ႈသဵင်ႁဝ်း ဢမ်ႇမီးသဵင်ၶဝ်သဵင်ၵဝ် ဢမ်ႇမီးသဵင်ပုၵ်ႉၵူဝ်ႇၵေႃႉလႂ် ဢမ်ႇမီးသဵင်ၵူၼ်း ဢမ်ႇမီးသဵင်သတ်ႉတဝႃႇ။ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ပေႃးဝႃႈမၼ်းမီးသဵင်ၼႆ ၸိူၵ်ႈၵေႃႈပဵၼ်လေႃးၽ ဢမ်ႇၸိူၵ်ႈၵေႃႈပဵၼ်တေႃးသ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇသမ်ႉ ပဵၼ်မႃႇၼ ပဵၼ်မေႃးႁ ၼင်ႇၵဝ်ႇ။ မၼ်းသမ်ႉၵေႃႇၵိူတ်ႇႁႂ်ႈပဵၼ်ၵိလေႇသႃႇ ၵိူတ်ႇၶိုၼ်ႈမႃးထႅင်ႈ။ ပေႃးႁၢင်ႈလီပဵၼ်လေႃးၽ ႁၢင်ႈၸႃႉပဵၼ်တေႃးသ ႁၢင်ႈလီလူႇလူႇ ဢမ်ႇႁၢင်ႈလီလူႇလူႇသမ်ႉ ပဵၼ်မႃႇၼ မေႃးႁ မႃႇၼ ၼင်ႇၵဝ်ႇ။ ဢၼ်ႁွမ်ၼႃႇၼၼ်ႉ ပဵၼ်လေႃးၽ ဢၼ်မဵၼ်ၼႃႇ ပဵၼ်တေႃးသ ႁွမ်လူႇလူႇ ဢမ်ႇႁွမ်လူႇလူႇသမ်ႉ ပဵၼ်မႃႇၼ ပဵၼ်လေႃးၽ ပဵၼ်မေႃးႁထႅင်ႈ။ ၼႆႉၵေႃႈ သမ်ႉႁဵတ်းႁႂ်ႈၵိူတ်ႇၵိလေႇသႃႇထႅင်ႈ။ ဢၼ်လီၵိၼ်ၼၼ်ႉ ပဵၼ်လေႃးၽ ဢမ်ႇလီၵိၼ်ၼၼ်ႉ ပဵၼ်တေႃးသ လီၵိၼ်ၵေႃႈလူႇလူႇ ဢမ်ႇလီၵိၼ်ၵေႃႈလူႇလူႇ ၼၼ်ႉပဵၼ်မေႃးႁ မႃႇၼ။ ဢၼ်လီၼုင်ႈ လီထိ လီတိူဝ်ႉၼၼ်ႉ ပဵၼ်လေႃးၽ ဢၼ်ဢမ်ႇလီၼုင်ႈ လီထိ လီတိူဝ်ႉၼၼ်ႉ ပဵၼ်တေႃးသ လီထိ လီတိူဝ်ႉလူႇလူႇ ဢမ်ႇလီထိ လီတိူဝ်ႉၵေႃႈလူႇလူႇ ပဵၼ်မေႃးႁ မႃႇၼ။ ဢၼ်ၸိူၵ်ႈၼၼ်ႉ ပဵၼ်လေႃးၽ ဢၼ်ဢမ်ႇၸိူၵ်ႈၼၼ်ႉ ပဵၼ်တေႃးသ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇၵေႃႈ ပဵၼ်မေႃးႁ မႃႇၼ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ပေႃးတေတႅတ်ႈထိင်းသိမ်းပႅတ်ႈ လွင်ႈသဵင်တင်းသဵင်ၼၼ်ႉၼႆၵေႃႈ မၼ်းဢမ်ႇမီးသဵင်ပိူၼ်ႈ သဵင်ၶဝ် သဵင်ႁဝ်းသင်၊ သဵင်ၼၼ်ႉၵေႃႈ ပဵၼ်သဵင်လွၵ်းလွၵ်းလၢႆလၢႆၵူၺ်း။ ဢမ်ႇမီးပုၵ်ႉၵူဝ်ႇ ဢမ်ႇမီးၶဝ် ဢမ်ႇမီးၵဝ်၊ ၵဝ်ၼႆႉၵေႃႈဢမ်ႇမီး၊ ဝုၼ်ၸဝ်ႈၼႆႉၵေႃႈဢမ်ႇမီး၊ မႄႈၶၢဝ်ၵေႃႈဢမ်ႇမီး၊ ၵူၼ်းယိင်းၵူၼ်းၸၢႆးၼႆႉၵေႃႈ မၼ်းဢမ်ႇမီး၊ မၼ်းပဵၼ်ယုၵ်ႈပဵၼ်ၼၢမ်ႇ မူတ်းမူတ်းသဵင်ႈသဵင်ႈၵူၺ်းၼႆႉ၊ ပိူၼ်ႈမႃးတၢင်ႇဢဝ်လၢႆလၢႆၵူၺ်းၼႆႉ၊ ၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ႁၢင်ႈတီႈလႆႈႁၼ်ယူႇၼၼ်ႉၼႆႉ မၼ်းဢမ်ႇမီးႁၢင်ႈၽူႈယိင်းၽူႈၸၢႆး၊ ဢမ်ႇမီးႁၢင်ႈသတ်ႉတဝႃႇသင်၊ ဢမ်ႇမီးႁၢင်ႈဝုၼ်ၸဝ်ႈ ဝုၼ်ၶၢဝ် မႄႈၶၢဝ်သင်၊ မၼ်းပဵၼ်ႁၢင်ႈလွၵ်းလွၵ်းလၢႆလၢႆၵူၺ်း ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ဢၢႆၼူမ်တီႈႁဝ်းလႆႈၼူမ်ၼၼ်ႉၼႆႉၵေႃႈ မၼ်းဢမ်ႇမီးသႅဝ်ၵေႃႉၼၼ်ႉ ဢမ်ႇမီးသႅဝ်ၵေႃႉၼႆႉ ဢမ်ႇမီးသႅဝ်ပိူၼ်ႈသႅဝ်ႁဝ်း ဢမ်ႇမီးသႅဝ်ၶဝ်သႅဝ်ၵဝ်ၼႆႉ၊ သႅဝ်ၵေႃႈ မၼ်းပဵၼ်သႅဝ်လွၵ်းလွၵ်းလၢႆလၢႆ မိူၼ်ထၢတ်ႈလူမ်းၼႆႉ မၼ်းပတ်ႉထွင်ႈမႃး မၼ်းၵေႃႈတေၵႂႃႇၵူၺ်းၼင်ႇၵဝ်ႇ။ ၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းလႆႈ ပဵၼ်ဢၼတ်ႉတ။ ဢၼ်လီၵိၼ်ၼၼ်ႉၵေႃႈမိူၼ်ၵၼ်၊ ဢၼ်ဢမ်ႇလီၵိၼ်ၼၼ်ႉၵေႃႈလီ၊ လီၵိၼ်ၵေႃႈလီ။ မီးပိူၼ်ႈၵိၼ်မဵဝ်းၼၼ်ႉ မီးႁဝ်းၵိၼ်မဵဝ်းၼၼ်ႉ၊ ၵိၼ်ပိူဝ်ႈလူဝ်ႇႁႂ်ႈယူႇ၊ ဢမ်ႇၸႂ်ႈယူႇပိူဝ်ႈလူဝ်ႇလႆႈၵိၼ်ယူႇတိၵ်းတိၵ်း၊ ဢမ်ႇၸႂ်ႈၼႆ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇၼႆႉယူႇသိုပ်ႇၵႂႃႇ၊ ႁႂ်ႈမၼ်းမီးဢသၢၵ်ႈသၢႆၸႂ်ၵႂႃႇ၊ ႁႂ်ႈမၼ်းႁဵတ်းၽွၼ်းလီတႃႇတူဝ်ၸဝ်ႈၵဝ်ႇၵႂႃႇၵူၺ်းၼႆ။ ဢမ်ႇၸႂ်ႈဝႃႈၵိၼ်လႆႈယူႇ ဝၼ်းၼိုင်ႈၵိၼ်ပဵၼ်လၢႆပွၵ်ႈ ဢမ်ႇၸႂ်ႈ။ ဢၼ်ၼႆႉၵေႃႈ မၼ်းတႅပ်းတတ်းလွင်ႈၵိၼ်ၵႂႃႇ၊ လွင်ႈၼုင်ႈ လွင်ႈဝႆ လွင်ႈထိ လွင်ႈတိူဝ်ႉၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢမ်ႇမီးပိူၼ်ႈ မီးႁဝ်း ဢမ်ႇမီးၶဝ် မီးၵဝ်။ ၼုင်ႈပုၼ်ႈတႃႇတေႁူမ်ႇႁပ်ႉ တပ်ႉဢၼ်ၸႃႉဢၼ်မူၺ်ႇ ပေႃးၵတ်းၵေႃႈ သွၼ်ႉသိူဝ်ႈ၊ ပေႃးဝႃႈမၼ်းမႆႈၼႃႇၼႆၵေႃႈ ၼုင်ႈဝၢင်းဝၢင်း၊ ပေႃးမၼ်းၵတ်းၼႃႇၵေႃႈ သွၼ်ႉႁႂ်ႈမၼ်းၼႃဢိတ်းၼိုင်ႈ၊ ပေႃးမၼ်းၶႅင်ၵေႃႈ သိူဝ်ႇႁႂ်ႈမၼ်းဢူၼ်းဢိတ်း ၼူၼ်းဢိတ်းၼိုင်ႈ ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ဢၼ်ၸိူၵ်ႈဢူၵ်းၸိူၵ်ႈၸႂ်ၼၼ်ႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ၸိူၵ်ႈၵေႃႉၼၼ်ႉ ၸိူၵ်ႈၵေႃႉၼႆႉ ဢၼ်ၼႆႉၶႅမ်ႉ ဢၼ်ၼႆႉၵေႃႈ ပိူဝ်ႈလွင်ႈတၢင်း တိုၵ်ႉမူတ်းတိုၵ်ႉသဵင်ႈၼႆႉ ႁူၵေႃႈမၼ်းယိၼ်းသဵင် မၢၵ်ႇတႃၵေႃႈမၼ်းႁၼ်ႁၢင်ႈ ႁူးလင်ၵေႃႈမၼ်းႁူႉၸၵ်းဢၢႆၼူမ် ဢရသႃႇ လွင်ႈလိၼ်ႉၼၼ်ႉၵေႃႈ မၼ်းႁူႉၸၵ်းဢရသႃႇ တူဝ်ၼၼ်ႉၵေႃႈ မၼ်းႁူႉၸၵ်းတုမ်ႉတိူဝ်ႉ ဢၼ်ႁူႉၸၵ်းၸိူၵ်ႈၸႂ် ဢမ်ႇၸိူၵ်ႈၸႂ် မႅၼ်ႈၸႂ် ဢမ်ႇမႅၼ်ႈၸႂ်ၼႆႉ မၼ်းပဵၼ်ၸႂ်ႁူႉသဵင်ႈသဵင်ႈ။ ၵွပ်ႈပိူဝ်ႈသဵင်ပိူင်မီးတီႈၸႂ် ဢၼ်လႂ်သဵင်ႈ ဢၼ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၸိူၵ်ႈၵေႃႈဢမ်ႇမၼ်ႈၵိုမ်း ဢၼ်ဢမ်ႇၸိူၵ်ႈၼၼ်ႉၵေႃႈဢမ်ႇမၼ်ႈၵိုမ်း ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇၼၼ်ႉၵေႃႈဢမ်ႇမၼ်ႈၵိုမ်း။ ၸႂ်ၼႆႉၵေႃႈပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢမ်ႇၸၢင်ႈၵႂႃႇၸီႉသင်ႇၽွင်းငမ်းမၼ်းလႆႈ ဢမ်ႇၸၢင်ႈၵႂႃႇဢဝ်ဝႃႈမႃးပဵၼ်ၸဝ်ႈ မိူၼ်ၼင်ႇၶႂ်ႈပဵၼ် မိူၼ်ၼင်ႇၸႂ်ႁဝ်း မိူၼ်ၼင်ႇတူဝ်ႁဝ်းၼၼ်ႉ ဢမ်ႇပဵၼ်လႆႈၼႆ ႁွင်ႉဝႃႈပဵၼ်ဢၼတ်ႉတၼႆ။ ၸင်ႇဝႃႈ လွင်ႈတၢင်းဢၼ်ႁိမ်းႁွမ်းႁဝ်းၼၼ်ႉ တင်ႈတႄႇသဵင် ႁၢင်ႈ ဢရသႃႇ ၵၢၼ်တုမ်ႉတိူဝ်ႉၼႆႉ ဢၼ်ၼႆႉမၼ်းပဵၼ်ၶွင်လေႃးၵ တီႈမၼ်းႁဵတ်းၵၢၼ်ယူႇ တင်းမိုဝ်ႉတင်းဝၼ်း တီႈဢႃႇယုင်ႇၵႂႃႇလၢႆၽၢႆႇလၢႆပၢႆးၼႆႉ ႁွင်ႉဝႃႈပဵၼ်ၼီႇဝရၼၼႆၵေႃႈဝႃႈ တီႈဢၼ်မၼ်းႁဵတ်းႁဵတ်းသၢင်ႈသၢင်ႈပွင်ပွင် ၵူႈၸိူဝ်ႉၵူႈလွင်ႈ တီႈလႄႈဝႃႈပဵၼ်ၸူၼ်လူင်ၵေႃႈဝႃႈ တီႈလႄႈဝႃႈ ပေႃးႁဝ်းမေႃပွႆႇၽႃႈဝၢင်းလႆႈၼႆၵေႃႈ ပဵၼ်တြႃးၼင်ႇၵဝ်ႇ။ မၢင်ပွၵ်ႈႁဝ်းမႃးၼင်ႈတြႃးၼႆႉ ဢၼ်ႁဝ်းဢမ်ႇၶႂ်ႈယိၼ်း ႁဝ်းတေယိၼ်းမႃး၊ ဢၼ်ႁဝ်းဢမ်ႇၶႂ်ႈႁၼ် ႁဝ်းၶႂ်ႈလႆႈႁၼ်မႃး၊ ဢၼ်ႁဝ်းဢမ်ႇၶႂ်ႈၼူမ်ၼႆၵေႃႈ လႆႈၼူမ်၊ ဢၼ်ႁဝ်းဢမ်ႇၶႂ်ႈၵိၼ်ၵေႃႈ ၵႃႈလႆႈၵိၼ်ဢႃႈ၊ ဢၼ်ႁဝ်းဢမ်ႇၶႂ်ႈယူႇၶႂ်ႈသဝ်း ၶႂ်ႈၼုင်ႈၶႂ်ႈဝႆၵေႃႈ ၵႃႈလႆႈၼုင်ႈလႆႈသဝ်း လႆႈယူႇလႆႈဝႆ၊ ဢၼ်ၸိူဝ်းၵေႃႈ သမ်ႉမႃးတိၵ်းတိၵ်းၵၼ်ၼႃႇ။ ပေႃးပဵၼ်ၼၼ်မႃးၼႆ ပေႃးႁဝ်းဢမ်ႇမေႃၽိုၵ်းဝႆႉၼႆ ပေႃးၸမ်တၢႆမႃးၼႆ ၵမ်းပိူၼ်ႈႁဵတ်းသဵင်တႂ်ႈသဵင်ၼိူဝ် ပိူၼ်ႈဢုပ်ႇဢူဝ်းၵၼ် မေႃးမႄးသုၼ်သၢၼ်မႃး ပေႃးဢမ်ႇၸိူၵ်ႈၼႆ ၸႂ်ၼႆႉ တေၵႂႃႇၸႂ်လမ်ႁင်းပိူၼ်ႈ ပဵၼ်တေႃးသပႅတ်ႈ။ ၵွပ်ႈပိူဝ်ႈ ပေႃးႁဝ်းဢမ်ႇၽိုၵ်းဝႆႉလွင်ႈသဵင်ၼႆ ႁဝ်းတေၵႂႃႇၼႄးပိူၼ်ႈ ၵွပ်ႈပိူဝ်ႈသဵင်ၶဝ်ဢူၼ်ႈၼႃႇ သဵင်ၶဝ်မေႃးၼႃႇ လၢတ်ႈသင်ၵၼ်ၵေႃႈဢမ်ႇႁူႉ ဢုပ်ႇသင်ၵၼ်ၵေႃႈဢမ်ႇႁူႉ သမ်ႉတေဢဝ်သဵင်ၼၼ်ႉၼႃႇ မႃးယႃႉၵဝ်းႁဝ်းၶိုၼ်းၼႃႇ။ ၸင်ႇဝႃႈ ႁဝ်းတေလႆႈယူႇၼိူဝ်သဵင်ဢႃႈ။ သဵင်တီႈၶဝ်ဢုပ်ႇၶဝ်ဢူဝ်း မၼ်းပဵၼ်လူမ်းၵူၺ်းၼင်ႇၵဝ်ႇ၊ မၼ်းလၢတ်ႈယဝ်ႉၵေႃႈ ယဝ်ႉၵူၺ်းၼင်ႇၵဝ်ႇ။ မၼ်းမီးဢၵျူဝ်းၽွၼ်းလီသင် ႁဝ်းယႃႇပေဢဝ်မႃးၶဝ်ႈဢူၵ်းၶဝ်ႈၸႂ်ၼၼ်ႉၼႃႇ။ သဵင်ၼၼ်ႉၵေႃႈ မၼ်းမီးသဵင်ပိူၼ်ႈသဵင်ႁဝ်း မီးသဵင်ၶဝ်သဵင်ၵဝ်လူး။ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ၊ မၼ်းၵေႃႈႁၢႆၵႂႃႇႁင်းမၼ်းၵူၺ်းၼင်ႇၵဝ်ႇ။ ၼႆႉၵေႃႈပဵၼ်ဢၼတ်ႉတၼႆႉ။ ၼႆႉၵေႃႈ မၼ်းပေႉလွင်ႈသဵင်လႆႈ။ ပေႃးဢမ်ႇပဵၼ်ၼၼ်ၼႆႉ မိူဝ်ႈႁဝ်းတိုၵ်ႉၼင်ႈၵတ်းယဵၼ်ယူႇၼၼ်ႉ မၼ်းၸင်ႇယိၼ်းသဵင်တႂ်ႈသဵင်ၼိူဝ် သဵင်လူတ်ႉသဵင်ၵႃးႁႃႉ သဵင်ၼူၵ်ႉသဵင်ၼူႁႃႉ သဵင်လူမ်းသဵင်သင်ႁႃႉ သဵင်ဢူၼ်သဵင်မေႃးႁႃႉ ၸိူဝ်းၼႆႉ။ ပေႃးမၼ်းၶၢမ်ႇသဵင်လႆႈၼႆၸိုင် ပေႃးမၼ်းၽိုၵ်းဝႆႉၼႆ မၼ်းတေၵႂႃႇႁႃပႅတ်ႈဢႃႈ။ ၶဝ်ပေႉဢူၼ်ပေႉမေႃးၵေႃႈဢမ်ႇႁူႉ ႁဵတ်းသင်ၶဝ်ဢုပ်ႇၶဝ်ဢူဝ်းၶဝ် ဢဝ်ၸႂ်လမ်ၸႂ်ၵမ်ႇ ၼႆႉ မၼ်းဢမ်ႇလီၼၼ်ႉၼႃႇ။ ပေႃးႁဝ်းပဵၼ်မႃးၼႆ ႁဝ်းသမ်ႉတေၵႂႃႇၼႄးပိူၼ်ႈဝႃႈ သဵင်လင် သဵင်မေႃး သဵင်ၵဝ်ဢမ်ႇၸိူၵ်ႈ ႁၢင်ႈဢၼ်ႁဝ်းလႆႈႁၼ်ယူႇၼၼ်ႉၵေႃႈ ၼင်ႇၼၼ်ၵေႃႈ မၢင်ပွၵ်ႈႁဝ်းဢမ်ႇၸႃႉလၢတ်ႈ သူပ်းဢဝ်လူး ႁဝ်းသမ်ႉလႆႈႁၼ်ယူႇ။ ႁဝ်းသမ်ႉၽိုၵ်းဝႆႉလႄႈ ဢၼ်ဢမ်ႇၸိူၵ်ႈၸႂ်ၼႆႉ ႁဵတ်းႁႂ်ႈမႃးၶမ်ဢူၵ်းၶမ်ၸႂ်ႁဝ်းၼၼ်ႉၼႃႇ၊ ဢၼ်ၸိူၵ်ႈၸႂ်ဢမ်ႇတူၺ်းယူႇၼၼ်ႉၼႃႇ။ ဢၼ်ၼႆႉၵေႃႈ သမ်ႉပဵၼ်ဢၼ်တရၢႆႇၼင်ႇၵဝ်ႇ။ ႁၢင်ႈတီႈဢၼ်လႆႈႁၼ်ယူႇၼႆႉၵေႃႈ ပိူၼ်ႈၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၶဝ်ၵေႃႈဢမ်ႇမီး ၵဝ်ၵေႃႈဢမ်ႇမီးတႄႉလူးၼႆ။ ဢမ်ႇမီးႁၢင်ႈၽူႈယိင်းၽူႈၸၢႆးသင် ဢမ်ႇမီးႁၢင်ႈသတ်ႉတဝႃႇသင်လူးၼႆ။ ႁၢင်ႈၼၼ်ႉၵေႃႈ ပဵၼ်ႁၢင်ႈလွၵ်ႇလွၵ်ႇလၢႆလၢႆ ပဵၼ်ယုၵ်ႈလႄႈၼၢမ်ႇၵူၺ်းၼင်ႇၵဝ်ႇ၊ မၼ်းဢမ်ႇမီးႁၢင်ႈ မီးၼမ်ႉမီးတူဝ်တႄႉၼႆ။ ၼႆႉ ပေႃးႁဝ်းၽိုၵ်းဝႆႉၼႆၵေႃႈ ႁဝ်းၵေႃႈၽၢၼ်ႇလွင်ႈႁၢင်ႈလႆႈ။ လွင်ႈသႅဝ်ၼူမ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မၢင်ပွၵ်ႈႁဝ်းဝႃႈ သႅဝ်ၼမ်ႉႁွမ်မဵဝ်းၼႆႉ ႁဝ်းဢမ်ႇၸိူၵ်ႈ၊ သႅဝ်ၵိၼ်ႇၸိူဝ်းၼႆႉ ႁဝ်းဢမ်ႇၸိူၵ်ႈ ၸိူဝ်းၼႆႉ။ ပေႃးႁဝ်းလႆႈယူႇၸမ်ႁိမ်းမွမ်း တီႈဢၼ်ႁဝ်းဢမ်ႇၸိူၵ်ႈသႅဝ်ၼၼ်ႉ လွင်ႈတုၵ်ႉလွင်ႈဝႆ လွင်ႈတႃး လွင်ႈသုၵ်ႈလွင်ႈသီ ၸိူဝ်းၼႆႉ တေႃႇၼင်ႇသပ်ႉပျႃႇ တေႃႇၼင်ႇဢၼ်ၶူဝ်းၸႂ်ႉႁဝ်းၼႆႉ ႁဝ်းယင်းၵႂႃႇလိူၵ်ႈလူး။ သႅဝ်မဵဝ်းၼႆႉ ႁဝ်းဢမ်ႇၸိူၵ်ႈ၊ ပေႃးသႅဝ်မဵဝ်းၼႆႉ လႆႈၸိူၵ်ႈၼႆ။ ပေႃးဝႃႈ ယၢမ်းမိူဝ်ႈဢၼ်ႁဝ်းဢမ်ႇၸိူၵ်ႈမႃးၼႆႉ ပေႃးႁဝ်းလႆႈမႃးၼူမ် ႁဝ်းလႆႈမႃးၸႂ်ႉၼႆႉ ႁဝ်းတေပဵၼ်ၸႂ်ဢမ်ႇလီ။ ပေႃးပဵၼ်ၼၼ်မႃးၼႆႉၵေႃႈ မၼ်းဢမ်ႇလီၼၼ်ႉၼႃႇ တၢင်းၵႂႃႇႁဝ်း။ ၵွပ်ႈပိူဝ်ႈၼၼ်ၵေႃႈ ႁဝ်းတေလႆႈၽိုၵ်းဝႆႉၼင်ႇၵဝ်ႇ။ သႅဝ်ၼူမ်တီႈဢၼ်မၼ်းပေႃႇၶိုၼ်ႈပဵၼ်ယူႇၼၼ်ႉၼႆႉၵေႃႈ မၼ်းမႃးၵေႃႈ မၼ်းတေၵႂႃႇၵူၺ်း၊ မၼ်းဢမ်ႇၸႂ်ႈတေယူႇထႃႇဝရ မၼ်ႈၵိုမ်းလႆႈ။ ဢမ်ႇမီးသႅဝ်ပိူၼ်ႈသႅဝ်ႁဝ်း၊ ဢမ်ႇမီးသႅဝ်ၶဝ်သႅဝ်ၵဝ်၊ ဢမ်ႇမီးသႅဝ်ၵူၼ်း သႅဝ်သတ်ႉတဝႃႇ၊ ဢမ်ႇမီးသႅဝ်ဢၼ်လႂ်ၼႆႉ မၼ်းပဵၼ်ထၢတ်ႈလူမ်းဢၼ်ၼိုင်ႈ၊ မၼ်းၵိူတ်ႇၶိုၼ်ႈၵေႃႈ မၼ်းတေလူႉၵႂႃႇႁင်းမၼ်းၵူၺ်း၊ ဢမ်ႇဢုပ်ႉပိူင်ႇလႆႈ။ သႅဝ်ၼၼ်ႉၵေႃႈ ပဵၼ်ဢၼတ်ႉတ။ လွင်ႈၵိၼ်လွင်ႈဝၢၼ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မၢင်ပွၵ်ႈ ပေႃးထိုင်မိူဝ်ႈႁဝ်းပဵၼ်မႃး ႁဝ်းဢမ်ႇၶႂ်ႈၵိၼ် လႆႈၵိၼ်ယူႇတိၵ်းတိၵ်းၼၼ်ႉၼႃႇ၊ မိူၼ်ၵူၼ်းယူႇလီၼၼ်ႉၼႃႇ သမ်ႉလႆႈၵိၼ်ၶဝ်ႈတူမ်ႈၶဝ်ႈလႅဝ်ၼၼ်ႉၼႃႇ။ သမ်ႉဢမ်ႇၶႂ်ႈၵိၼ် သမ်ႉဢမ်ႇၸိူၵ်ႈၵိၼ် တင်ႈတႄႇမိူဝ်ႈမၼ်းပဵၼ်ၵူၼ်းၵေႃႈ မၼ်းဢမ်ႇပေႃးၸိူၵ်ႈဢဝ်ၵေႃႈမီးဢႃႈ။ မၢင်ပွၵ်ႈၼႆႉ လႆႈၵိၼ်ယူႇၵူႈဝၼ်း သမ်ႉဢိမ်ႇၼႃႇ။ ၵူၺ်းၵႃႈ ပေႃးဢမ်ႇၵိၼ်ၵေႃႈ သမ်ႉဢမ်ႇလႆႈ၊ ပေႃးၵႂႃႇၵိၼ်တၢင်ႇၸိူဝ်ႉတၢင်ႇမဵဝ်း တီႈမၼ်းပဵၼ်ၶွင်ၶႅင်ၼႆႉ ပေႃးၵိၼ်ၵႂႃႇ သမ်ႉၵႂႃႇမႅၼ်ႈဢသႃႇဢဵင်ႇ သမ်ႉၵႂႃႇမႅၼ်ႈယေႃးၵႃႇ သမ်ႉလႆႈၸဵပ်းလႆႈပူၺ်ႇ လႆႈထူဝ်းယႃ လႆႈၵိၼ်ယႃယွၼ်ႉမၼ်းၼၼ်ႉၼႃႇ။ ၵႂႃႇၸဵပ်းႁူင်းၶဝ်ႈၼႆႉ ၵႂႃႇၸဵပ်းမႅၼ်ႈလိူတ်ႈလူမ်းၼႆႉ ၸိူင်ႉၼႆ။ ပေႃးပဵၼ်ၸိူင်ႉၼၼ်မႃးၼႆႉ ပိူၼ်ႈၵေႃႈၵႃႈလႆႈပၼ်ၶဝ်ႈလႅဝ်ၵိၼ်ၼၼ်ႉၼႃႇ။ ပေႃးၶဝ်ႈလႅဝ်ၼႆႉ မၼ်းဢမ်ႇမီးၽေးမီးၽႆးသင်လူး။ တူမ်ႈၶဝ်ႈလႅဝ်လႅဝ် ၵိၼ်ၶဝ်ႈၵႂႃႇ မၼ်းဢမ်ႇမီးဢသႃႇသင်သေ မၼ်းဢမ်ႇမီးဢယသႃႇၼႆၵေႃႈ ၵူၺ်းၵႃႈ မၼ်းၵေႃႈသမ်ႉၸၢင်ႈႁဵတ်းႁႂ်ႈႁဝ်းမီးႁႅင်းၼႆႉ။ ဢၼ်ၼၼ်ႉ ႁဝ်းသမ်ႉတေဢမ်ႇၸိူၵ်ႈၵိၼ်ဢႃႈ၊ ပေႃးၵိၼ်ယူႇၵူႈဝၼ်းၵူႈဝၼ်းၵေႃႈ သမ်ႉဢိမ်ႇၼင်ႇၵဝ်ႇ။ တႄႇပေႃးပဵၼ်ၼၼ်မႃးၼႆ ၸႂ်ႁဝ်းတေၸႂ်လမ် ၸႂ်ၸႃႉ ၸႂ်ၵမ်ႇ။ ဢၼ်ႁဝ်းၸိူၵ်ႈၵိၼ်ၼႆႉ ၵမ်ႈၼမ် မၼ်းသမ်ႉဢမ်ႇမႅၼ်ႈယေႃးၵႃႇႁဝ်း၊ ဢၼ်ပိူၼ်ႈပၼ်ၵိၼ်ၼႆႉ မၼ်းသမ်ႉမႅၼ်ႈယေႃးၵႃႇႁဝ်း၊ ၵူၺ်းၵႃႈ ႁဝ်းဢမ်ႇမၵ်ႉၼၼ်ႉၼႃႇ။ ပေႃးၵိၼ်ၶဝ်ႈၵႂႃႇၵေႃႈ ပေႃးဢမ်ႇၶႂ်ႈၵိၼ်ဢႃႈ၊ တႃႇဢမ်ႇၵိၼ်ၵေႃႈ ယင်းတေလီဢႃႈ၊ ပေႃးတေမႃးႁႂ်ႈၵိၼ်မဵဝ်းၼႆႉလႄႈၼႆႉ မၼ်းၸၢင်ႈမီးယူႇ။ တေႁႂ်ႈၵိၼ်ယူႇ ၶဝ်ႈလႅဝ် ၶဝ်ႈတူမ်ႈလႅဝ် တိၵ်းတိၵ်းတႄႉ မၼ်းပဵၼ်လႆႈၼႆႉ။ ၵူၺ်းၵႃႈ မၼ်းသၢင်ႇထုၵ်ႇလိူဝ်ပိူၼ်ႈၼႃႇ၊ ပေႃးႁဝ်းၵႂႃႇႁႃသႃႇဝုၼ်ႇသႃႇမႃႉ မိူဝ်ႈၵူႈပွၵ်ႈ ပေႃးပဵၼ် ပိူၼ်ႈႁွင်ႉဝႃႈ ပဵၼ်တူၺ်းၵူဝ်း တူၺ်းတူဝ်းၼႆႉ ပဵၼ်ၼၢဝ်ၼူၵ်ႉၼႆႉ ၸိူင်ႉၼႆ မိူဝ်ႈၵူႈပွၵ်ႈၼၼ်ႉ ပဵၼ်ၶႆႈၼူၵ်ႉၼႆႉ ၶႆႈဝတ်းၼူၵ်ႉၼႆႉ ၸိူင်ႉၼႆ ပဵၼ်တူဝ်ၵူၺ်း ၸိူင်ႉၼႆ ပိူၼ်ႈပၼ်ၵိၼ်ၼူၵ်ႉၶဝ်ၼႆႉ ၶဝ်ႈလႅဝ်ယင်းဢမ်ႇလႆႈ လႆႈႁဵတ်းလႅဝ်တႄႉလႅဝ်ၼႃႈၵွၼ်ႇၼႃႇ။ မၢင်ပွၵ်ႈ လႆႈၵိၼ်ၼမ်ႉၶဝ်ႈၵူၺ်း၊ ပေႃးၵိၼ်ၶဝ်ႈပဵၼ်မဵတ်ႉၵႂႃႇ မၼ်းသမ်ႉမီးလူမ်းမႆႈ၊ ပေႃးလူမ်းမႆႈၶိုၼ်ႈမႃးၼႆၵေႃႈ သမ်ႉပဵၼ်ထႅင်ႈၼႆၼၼ်ႉၼႃႇ။ တေႃႈတႄႉ လႆႈသူတ်ႉၵိၼ်ၼမ်ႉၶဝ်ႈၵူၺ်းလူး။ ၸိူင်ႉၼႆၵေႃႈမီးၼႃႇ။ ပေႃးပဵၼ်ၼၼ်မႃး ပေႃးထိုင်ဝၼ်းၼိုင်ႈၸဝ်ႉမႃး ပေႃးႁဝ်းဢမ်ႇႁပ်ႉဢမ်ႇၶၢမ်ႇလႆႈၼႆၼႆႉ ၸႂ်ႁဝ်းတေပဵၼ်တေႃးသ ၶႂ်ႈယၢၵ်ႇဢၼ်ႁဝ်းၶႂ်ႈၵိၼ်ၶႂ်ႈဝႃႈ။ ပေႃးၶႂ်ႈယၢၵ်ႇၶႂ်ႈၵိၼ်ၶႂ်ႈဝႃႈ ပူၼ်ႉတီႈၼႃႇၼႆၵေႃႈ သမ်ႉဢမ်ႇလီၼင်ႇၵဝ်ႇ။ ပေႃးႁဝ်းဢမ်ႇၽိုၵ်းဝႆႉ ၵိၼ်ပိူဝ်ႈႁႂ်ႈၶၼ်ႇထႃႇၼႆႉယူႇၵႂႃႇၵူၺ်း၊ ပေႃးလူင်းၼႂ်းတွင်ႉၵေႃႈ မၼ်းၵေႃႈမိူၼ်ၵၼ်မူတ်းဢႃႈ။ ၵိၼ်ဝၼ်းၼိုင်ႈ တႃႇၼိုင်ႈပဵၼ်မိုၼ်ႇ တႃႇၼိုင်ႈပဵၼ်သႅၼ် တႃႇၼိုင်ႈပဵၼ်လၢၼ်ႉ တႃႇၼိုင်ႈပဵၼ်သိပ်းသိပ်းလၢၼ်ႉ လႄႈသင် ပဵၼ်လွႆႉလွႆႉလၢၼ်ႉလႄႈသင်ၼႆႉ ပေႃးၵိၼ်မႃး မၼ်းၸႂ်ႈတေဢွၵ်ႇငိုၼ်းဢွၵ်ႇၶမ်းမႃးၼင်ႇၵဝ်ႇ၊ မၼ်းၵေႃႈပဵၼ်ၶီႈဝႆႉၼင်ႇၵဝ်ႇ။ မၼ်းၵေႃႈဢမ်ႇမီးယၢင်ႇထူးသၢၼ်းသင်။ ပေႃးတေမႃးဝႃႈၵမ်းသိုဝ်ႈသိုဝ်ႈ မၼ်းၵေႃႈဝႆႉၸႂ်ၸိူင်ႉၼၼ်။ လွင်ႈၵိၼ် လွင်ႈၼုင်ႈလွင်ႈဝႆၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢၼ်ႁဝ်းၸိူၵ်ႈၼႃႇၼၼ်ႉ ဢၼ်ႁၢင်ႈလီႁၢင်ႈငၢမ်း ဢၼ်ဢၢၼ်းၵႃႈၶၼ်ယႂ်ႇ မၢင်ပွၵ်ႈ ၸုမ်ႇၼိုင်ႈ ပဵၼ်မိုၼ်ႇ ပဵၼ်သႅၼ် ပဵၼ်လၢၼ်ႉ ပဵၼ်သိပ်းသိပ်းလၢၼ်ႉၵေႃႈမီးဢႃႈ ၶူဝ်းၼုင်ႈၶူဝ်းဝႆၼႆႉ။ ၵႃႈၶၼ်ဢၼ်ယႂ်ႇယႂ်ႇၵေႃႈမီး။ ၵူၺ်းၵႃႈ ၶူဝ်းၼုင်ႈၶူဝ်းဝႆ တီႈဢၼ်ႁဝ်းလႆႈၼုင်ႈၼၼ်ႉ ဢၼ်မၼ်းမီးၵႃႈမီးၶၼ်လႄႈ ႁၢင်ႈလီယူႇၼၼ်ႉ တီႈႁဝ်းၼုင်ႈထတ်းၵၼ်ယူႇ ပဵၼ်ဝၼ်းသွင်ဝၼ်း 10 ဝၼ်း 20 ဝၼ်းၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ၊ သမ်ႉမေႃဢိမ်ႇၼင်ႇၵဝ်ႇ။ မိူၼ်ၼင်ႇ ၶူဝ်းၼုင်ႈၶူဝ်းဝႆၵေႃႈ ပေႃးဝၼ်းမႃးၼုင်ႈပၼ်ႁဝ်းၼႆႉ ႁဝ်းဢမ်ႇၸိူၵ်ႈမႃးၼႆ ၸႂ်ႁဝ်းၼႆႉ တေဢမ်ႇလီဢႃႈ။ ၵဝ်ဢမ်ႇၸိူၵ်ႈၽႃႈမဵဝ်းၼႆႉ ၵဝ်ၸိူၵ်ႈမဵဝ်းၼႆႉ။ မၢင်ပွၵ်ႈ ႁဝ်းဢၼ်ႁၢင်ႈလီ ႁဝ်းဢမ်ႇၶႂ်ႈၼုင်ႈၼင်ႇၵဝ်ႇ၊ သမ်ႉၶႂ်ႈၼုင်ႈဢၼ်ႁၢင်ႈလီ၊ လုၵ်ႈလၢၼ်သမ်ႉၶႂ်ႈႁႂ်ႈၼုင်ႈ ဢၼ်မီးၵႃႈမီးၶၼ်။ ႁဝ်းသမ်ႉၶႂ်ႈၼုင်ႈသေလၢႆၼၼ်ႉၼႃႇ ဢမ်ႇၶႂ်ႈဢဝ်ၼုင်ႈၼႆၵေႃႈမီးလူး။ ပိူၼ်ႈသမ်ႉမႃးပၼ်ႁဝ်းၼုင်ႈၵေႃႈ ပဵၼ်ၸႂ်ဢမ်ႇလီႁင်းမၼ်းၼႃႇ ပေႃးဢမ်ႇမေႃယူႇမေႃသဝ်းၵေႃႈ ပေႃးႁဝ်းဝႆႉၸႂ်ဝႃႈ ၼုင်ႈပုၼ်ႈတႃႇ တႃႇတေႁူမ်ႇမၼ်း တႃႇပၼ်ၸႃႉဢၼ်ဝူၺ်ႇၵူၺ်း ဢမ်ႇၸႂ်ႈဝႃႈၼုင်ႈတီႈလႂ်ႁႂ်ႈမၼ်း ၶႅၼ်ႇၼႃႇလႄႈသင် မၢင်မဵဝ်းၵေႃႈ ၼုင်ႈဢၼ်လႂ်ၵေႃႈယဝ်ႉၼႃႇ ႁဝ်းယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်းၼၼ်ႉၼႃႇ ႁိုဝ်ပေႃးသၢင်ႇထုၵ်ႇ ႁိုဝ်ပေႃးထုၵ်ႇတီႈထုၵ်ႇတၢင်းမၼ်း ထုၵ်ႇၵႃႇလမၼ်းၼၼ်ႉၼႃႇ။ ပဵၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ပေႃးပဵၼ်ၼၼ်ၵေႃႈ ႁဝ်းမေႃယူႇမေႃသဝ်း မေႃၼုင်ႈမေႃဝႆ မေႃထွမ်ႇမေႃတူၺ်း မေႃၼူမ်မေႃၵိၼ် မေႃၼုင်ႈမေႃဝႆ မေႃယူႇ မိူၼ်ၼင်ႇတၢမ်သၽႃႇဝ တီႈဢၼ်ၵူၼ်းပိူၼ်ႈပဵၼ်ၼၼ်ႉ။ ၵေႃႈၼႂ်းလွင်ႈၸႂ်ၼႆႉၵေႃႈ သမ်ႉမႃးယေးယႂ်ႇၼင်ႇၵဝ်ႇ။ ၵမ်ႈၼမ်ၼႆႉ ဢၼ်မၼ်းၸိူၵ်ႈၸႂ်ႁဝ်းၼႆႉ မၼ်းဢမ်ႇလီဢႃႈ၊ ဢၼ်ဢမ်ႇၸိူၵ်ႈၸႂ်ၵေႃႈ ဢမ်ႇလီဢႃႈ၊ ၸိူၵ်ႈၸႂ်လူႇလူႇ ဢမ်ႇၸိူၵ်ႈၸႂ်လူႇလူႇၵေႃႈ ဢမ်ႇလီၼင်ႇၵဝ်ႇ။ မၼ်းပဵၼ်တီႈႁဵတ်းႁႂ်ႈၵိူတ်ႇၵိလေႇသႃႇ။ ဢၼ်ၸိူၵ်ႈယူႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇၸိူၵ်ႈယူႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ၸိူၵ်ႈလူႇလူႇၵေႃႈ ဢမ်ႇၸိူၵ်ႈလူႇလူႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ မီးဢၼ်ႁူႉလွၵ်ႇလွၵ်ႇလၢႆလၢႆၵူၺ်း ၼႆၵေႃႈ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ဢၼ်လီထွမ်ႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇလီထွမ်ႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ လီထွမ်ႇလူႇလူႇ ဢမ်ႇလီထွမ်ႇလူႇလူႇၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇၼႆ။ ထွမ်ႇပိူဝ်ႈလူဝ်ႇဢဝ်တၢင်းႁူႉၵူၺ်းၼင်ႇၵဝ်ႇၼႆၼႃႇ။ ပေႃးထွမ်ႇၼႆ ပဵၼ်တၢင်းႁူႉ တႃႇတေဢွၵ်ႇပူၼ်ႉမူၼ်ႉလွတ်ႈတႄႉၵေႃႈ လီထွမ်ႇ၊ ပေႃးထွမ်ႇဢဝ်ႁဵတ်းႁႂ်ႈႁဝ်းမီးၸႂ်ၵိလေႇသႃႇ ၽႄႈတိုၼ်းထႅင်ႈတႄႉ ဢမ်ႇလီထွမ်ႇ။ တႄႇဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်း၊ မီးတႃလူဝ်ႇမေႃတူၺ်း ယႃႇပေတူၺ်းဢၼ်ၽိတ်းၼႆ။ ပေႃးတူၺ်းဢဝ်ႁႂ်ႈႁဝ်းမီးၸႂ်ၵိလေႇသႃႇ မီးၸႂ်လေႃးပ တေႃးသ မေႃးႁ မႃႇၼ တိတ်ႉထိ ယႂ်ႇၶိုၼ်ႈၼႆ ဢၼ်ၼႆႉ မၢၵ်ႇတႃမၼ်းဢမ်ႇလီ။ ပေႃးတူၺ်းၵေႃႈ ႁႂ်ႈလႆႈမီးသင်ႇဝေႇၵတြႃး ႁႂ်ႈပေႃးလႆႈဢိမ်ႇလႆႈဝိူဝ်ႇလႆႈၸၢၼ်ႈ ၼႂ်းဝတ်ႉတသင်ႇၶႃႇရ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼၼ်ႉ ႁႂ်ႈပေႃးမၼ်းၵိူတ်ႇသင်ႇဝေႇၵၼႆႉ ၶႂ်ႈဢိမ်ႇၶႂ်ႈပူၼ်ႉမၼ်းၼႆႉ ၸင်ႇလႆႈႁွင်ႉဝႃႈတႃလီ။ မီးႁူလင်ၵေႃႈ လူဝ်ႇမေႃၼူမ် ယႃႇပေၼူမ်ဢၼ်ၽိတ်းဝႃႈ။ ၼူမ်ဢၼ်မဵဝ်းဢမ်ႇလီ ဢမ်ႇထုၵ်ႇဢမ်ႇမႅၼ်ႈၼၼ်ႉၼႃႇ။ ၵမ်းပေႃးၼူမ်ၵႂႃႇၼူမ်မႃးၵိၼ် ဢဝ်ယွင်ႇယွၼ်ႉမၼ်း ဝႃႈယွၼ်ႉမၼ်းၼၼ်ႉၼႃႇ ၸွင်ႇယွၼ်ႉမၼ်းၼၼ်ႉၼႃႇ။ ပေႃးဢမ်ႇမေႃၼူမ်ၵေႃႈ ပေႃးမေႃတူၺ်းၵေႃႈ သမ်ႉပဵၼ်ၽွၼ်းလီၼင်ႇၵဝ်ႇ။ ဢၼ်ႁဝ်းမႃးၵၢၼ်တြႃးၼၼ်ႉ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ဝႃႈဢမ်ႇလႆႈ၊ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ၊ ပွင်းယဝ်ႉဢမ်ႇဝႅပ်ႈၵေႃႈဢမ်ႇလႆႈ၊ ဝႅပ်ႈယဝ်ႉဢမ်ႇပွင်းၶိုၼ်းၵေႃႈဢမ်ႇလႆႈၼႆ။ ဢၼ်ၼႆႉ မီးႁူလင်ၼႆႉ လူဝ်ႇမေႃၸႂ်ႉၼၼ်ႉၼႃႇ၊ ယႃႇပေၵႂႃႇၸႂ်ႉတီႈမဵဝ်းမၼ်းဢမ်ႇလီၼၼ်ႉၼႃႇ။ မီးသူပ်းလူဝ်ႇမေႃလၢတ်ႈ ယႃႇပေလၢတ်ႈလွင်ႈတၢင်းဢၼ်ဢမ်ႇလီ၊ လူဝ်ႇမေႃထၢမ်လွင်ႈတၢင်းဢၼ်မၼ်းပဵၼ်ၽွၼ်းလီ တႃႇတူဝ်ၸဝ်ႈၵဝ်ႇ တႃႇတေဢွၵ်ႇပူၼ်ႉမူၼ်ႉလွတ်ႈၼၼ်ႉ လူဝ်ႇႁတ်းထၢမ်ၼႆ။ ၸႂ်ႈထၢမ်ၵႂႃႇၵႃႈဝႃႈၵႃႈပဵၼ် မီးၼမ်ႉမီးတူဝ် ထၢမ်ၶဝ်ႈထိူၼ်ႇၶဝ်ႈၽႃႇၶဝ်ႈယုမ်ႉတိၵ်းတိၵ်းၼႆၵေႃႈ မီးသူပ်းမေႃလၢတ်ႈၼႃႇ။ ၼႆၵေႃႈ ၸၢင်ႈဢွၼ်ႁႂ်ႈပဵၼ်တၢင်းၽိတ်းၼင်ႇၵဝ်ႇ။ မီးတူဝ်မေႃထီႉမေႃတိူဝ်ႉ မေႃယူႇမေႃသဝ်း မေႃၼုင်ႈမေႃဝႆၼႆၵေႃႈ ပဵၼ်တၢင်းၽိတ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် လွင်ႈတၢင်းႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉ ၼင်ႇႁိုဝ်ႁဝ်းတေပွႆႇၽႃႈဝၢင်းပႅတ်ႈ ၼႂ်းလေႃးၵထမ်ႇ လႄႈသင် ၼႂ်းလေႃးၵလူၵ်ႈ တီႈဢၼ်ပိူၼ်ႈတိတ်းၸပ်းၵပ်းၵၼ်မႃးၼၼ်ႉ ၼင်ႇႁိုဝ်လႄႈႁဝ်းတေလႆႈပဵၼ်ၶႃႈမၼ်းထႅင်ႈၼၼ်ႉၼႆၵေႃႈ ႁဝ်းၵေႃႈတေလႆႈမႃးၽိုၵ်းၵျၢင်ႉတိုဝ်းၵမ် ၵူႈၸိူဝ်ႉၵူႈလွင်ႈ ၸႂ်ႈဝႃႈၼင်ႇဢၼ်လဵဝ်။ လွင်ႈသဵင်ၵေႃႈ တေလႆႈမေႃၽိုၵ်းၸွမ်း၊ လွင်ႈႁၢင်ႈၵေႃႈ တေလႆႈမေႃၽိုၵ်းၸွမ်း၊ လွင်ႈသဵဝ်ႈဢၢႆၼၼ်ႉၵေႃႈ တေလႆႈမေႃၽိုၵ်းၸွမ်း၊ လွင်ႈၵိၼ် လွင်ႈယူႇ လွင်ႈသဝ်းၼၼ်ႉၼႆၵေႃႈ တေလႆႈမေႃၽိုၵ်းၸွမ်း၊ လွင်ႈၼုင်ႈ လွင်ႈဝႆ လွင်ႈထီႉ လွင်ႈတိူဝ်ႉ လွင်ႈယူႇ လွင်ႈသဝ်းၼၼ်ႉၵေႃႈ တေလႆႈမေႃၽိုၵ်းၸွမ်း၊ လွင်ႈဢၼ်ၸႂ်ၼၼ်ႉၼႆၵေႃႈ သမ်ႉတေလႆႈမေႃၽိုၵ်းၸွမ်းၼင်ႇၵဝ်ႇ။ ပေႃးမေႃၽိုၵ်း မေႃယူႇ မေႃသဝ်းၼႆၵေႃႈ မၼ်းၵေႃႈၵတ်းယဵၼ်။ ၸင်ႇဝႃႈ ထိင်းၸႂ် ထိင်းသူပ်း ထိင်းတူဝ်ႁႂ်ႈလႆႈၼႆၼႃႇ၊ ပိူၼ်ႈၸင်ႇဝႃႈ မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇၼၼ်ႉၼႃႇ။ လွင်ႈတၢင်းဢၼ်လႂ်လႄႈ မၼ်းတေၽိတ်း ပိူၼ်ႈပေႃးၸႂ်ၵေႃႈ ႁဝ်းၵေႃႈဢမ်ႇပေႃးၸႂ်ၼင်ႇၵဝ်ႇ။ ဢၼ်ႁဝ်းဝူၼ်ႉၼၼ်ႉ ပေႃးပိူၼ်ႈဝူၼ်ႉတေႃႇႁဝ်းၵေႃႈ မိူၼ်ႁဝ်းဝူၼ်ႉတေႃႇပိူၼ်ႈ၊ ပေႃးပိူၼ်ႈဝူၼ်ႉတေႃႇႁဝ်းလူး ၸွင်ႇမၼ်းတေထုၵ်ႇ မၼ်းထုၵ်ႇ မၼ်းမၢၼ်ႇမႅၼ်ႈ ႁဝ်းၵေႃႈဢမ်ႇၸိူၵ်ႈ ပိူၼ်ႈၵေႃႈဢမ်ႇၸိူၵ်ႈၼင်ႇၵဝ်ႇ ႁဝ်းၵေႃႈယႃႇပေဝူၼ်ႉ လွင်ႈတၢင်းဝူၼ်ႉလီၼၼ်ႉ။ လွင်ႈတၢင်းလၢတ်ႈလီၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းလၢတ်ႈပိူၼ်ႈ ပေႃးပိူၼ်ႈလၢတ်ႈႁဝ်း မိူၼ်ၼင်ႇႁဝ်းၶႂ်ႈလၢတ်ႈပိူၼ်ႈၼၼ်ႉလူး ၸွင်ႇပိူၼ်ႈတေထုၵ်ႇၸႂ် ဢမ်ႇထုၵ်ႇၸႂ်။ ပေႃးဢမ်ႇထုၵ်ႇၸႂ် ၵေႃႈဢမ်ႇထုၵ်ႇၸႂ်ၼင်ႇၵဝ်ႇ။ ပေႃးပဵၼ်ၼၼ်ၵေႃႈ ယႃႇပေလၢတ်ႈ။ ပေႃးႁဝ်းႁဵတ်းပၼ်ပိူၼ်ႈ ပေႃးပိူၼ်ႈႁဵတ်းပၼ်ႁဝ်းလူး ၸွင်ႇႁဝ်းတေမႅၼ်ႈၸႂ် ဢမ်ႇမႅၼ်ႈၸႂ်။ ပေႃးဢမ်ႇမႅၼ်ႈၸႂ် ႁဝ်းႁဵတ်းပၼ်ပိူၼ်ႈၵေႃႈ ပိူၼ်ႈဢမ်ႇမႅၼ်ႈၸႂ်ၼင်ႇၵဝ်ႇ ၼၼ်ႉၵေႃႈ ယႃႇပေႁဵတ်း။ ၸင်ႇဝႃႈ ဝူၼ်ႉလီ လၢတ်ႈလီ ႁဵတ်းလီ ယႃႇပေဝူၼ်ႉမိူၵ်ႈ လၢတ်ႈမိူၵ်ႈ ႁဵတ်းမိူၵ်ႈၼၼ်ႉၼႃႇ။ ပေႃးပိူၼ်ႈဢမ်ႇၸိူၵ်ႈၵေႃႈ ႁဝ်းဢမ်ႇၸိူၵ်ႈ။ မဵဝ်းၼႆႉ ၽႂ်ၵေႃႈဢမ်ႇၸိူၵ်ႈလူး။ ပေႃးမဵဝ်းလွင်ႈတၢင်းဢမ်ႇလီၼၼ်ႉ ပေႃးဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼၼ်ႉ ပိူၼ်ႈဝူၼ်ႉတေႃႇႁဝ်းဢမ်ႇလီ ပိူၼ်ႈလၢတ်ႈတေႃႇႁဝ်းဢမ်ႇလီ ပိူၼ်ႈႁဵတ်းတေႃႇႁဝ်းဢမ်ႇလီၵေႃႈ ႁဝ်းဢမ်ႇၸိူၵ်ႈ။ ႁဝ်းႁဵတ်း ႁဝ်းဝူၼ်ႉတေႃႇပိူၼ်ႈၵေႃႈယဝ်ႉ ႁဝ်းလၢတ်ႈတေႃႇပိူၼ်ႈ ႁဝ်းႁဵတ်းတေႃႇပိူၼ်ႈၵေႃႈယဝ်ႉ ပေႃးမၼ်းဢမ်ႇလီၼႆ ၽႂ်ၵေႃႈဢမ်ႇၸိူၵ်ႈ။ ၵွပ်ႈပိူဝ်ႈၼၼ် မဵဝ်းဢၼ်ပိူၼ်ႈဢမ်ႇၸိူၵ်ႈ မဵဝ်းဢၼ်မၼ်းဢမ်ႇလီၼၼ်ႉၵေႃႈ ဢမ်ႇလီဝူၼ်ႉ ဢမ်ႇလီလၢတ်ႈ ဢမ်ႇလီႁဵတ်းၼႆ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းလႆႈမႃးႁဵတ်းၵၢၼ်တြႃးၼင်ႇႁိုဝ်လႄႈ မၼ်းပေႃးတေပွႆႇၽႃႈဝၢင်းလႆႈ ၼိူဝ်ၵီႇလေႃးၵ တင်းမူတ်းတင်းသဵင်ႈၼၼ်ႉၼႆၵေႃႈ ၸွင်ႇဝႃႈ ပိူင်လူင်မၼ်းတႄႉၵေႃႈ ႁဝ်းသမ်ႉၶိုၼ်းလူဝ်ႇမႃးႁၼ်တူဝ်ႁဝ်းဝႆႉၼင်ႇၵဝ်ႇ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ လေႃးၵလူင်ၼႆႉ ပဵၼ်တူဝ်ႁဝ်း။ ႁႂ်ႈႁဝ်းႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းႁႂ်ႈလႆႈ။ ၸင်ႇဝႃႈ မၼ်းမႃးလဵၼ်ႈလႄႇတူၺ်းတီႈၼႂ်းတူဝ်ႁဝ်းၼႆႉၵေႃႈ ႁတ်းၸုၼ်ႉတူဝ်၊ မႃးတီႈၸႂ် ႁတ်းၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁတ်းၸုၼ်ႉၸဵပ်းၼႆႉ။ ႁႃလွင်ႈတၢင်းၽိတ်းပိူၼ်ႈၵေႃႈ ယႃႇပေႁႃတၢင်းၽိတ်းပိူၼ်ႈၼႆႉ မၼ်းဢမ်ႇၸႂ်ႈပဵၼ်တၢင်းၽိတ်းႁဝ်းၵူၺ်း။ ပေႃးပဵၼ်ၼၼ်ၼႆၵေႃႈ ႁဝ်းၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ထိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။